မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈထီႉ 9 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း လုမ်းတႅပ်းတတ်းတြႃး လႄႈ တႅပ်းတတ်းပၼ်တူဝ်တၢမ်ႇၶွၵ်ႈ လႄႈ တၢမ်ႇမႂ်ငိုၼ်း တီႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်လွမ်ၶုတ်းၶမ်း သႄႉၶမ်း တီႈမိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 9 ပီ 2025 ၼႆႉ လုမ်းတႅပ်းတတ်းတြႃးၶဝ် လႆႈတႅပ်းတတ်းပၼ်တူဝ်တၢမ်ႇ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်လၵ်ႉလွမ်ၶုတ်းၶမ်း သႄႉၶမ်း တီႈၼႂ်းပိုၼ်ႉတီႈ ဢၼ်လူင်ပွင်ၸိုင်ႈၶဝ် ႁႄႉႁၢမ်ႈဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ႁႂ်ႈလႆႈယေႃႇပၼ်ငိုၼ်းပႃးၸွမ်းလႄႈ ၸိူဝ်းၼႆႉ ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မိူဝ်ႈပူၼ်ႉမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈၵႂႃႇ ထတ်းထူပ်းႁၼ်ႁဵဝ်ၵေႃႈ တီႉၺွပ်းၵုမ်းတူဝ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်လၵ်ႉလွမ်ၶုတ်းၶမ်း သႄႉၶမ်း တီႈၼႂ်းပႃႇ တီႈၼမ်ႉႁွင်ႈ ၼႂ်းပိုၼ်ႉတီႈ ဢၼ်လူင်ပွင်ၸိုင်ႈၶဝ် ႁဵတ်းႁၢမ်ႈဝႆႉၶႃႈၼေႃႈ။ တၢင်းထႆးတႄႉၵေႃႈ တေႁွင်ႉဝႃႈ อุทยานแห่งชาติท้องผาภูมิ ပေႃးယဝ်ႉၵေႃႈ ป่าสงวน ပဵၼ်ပိုၼ်ႉတီႈပႃႇ တီႈဢၼ်လူင်ပွင်ၸိုင်ႈၶဝ် ပိူၼ်ႈႁႄႉႁၢမ်ႈဝႆႉ ဢမ်ႇပၼ်ၵူၼ်းၵႂႃႇ တႅပ်းမႆႉယႃႉပႃႇထိူၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ တီႈတၢင်းမိူင်းႁဝ်းၼႆႉ ပိူၼ်ႈႁွင်ႉဝႃႈ ပႃႇသင်ၶႃႈၼႆ မီးဢမ်ႇၸႂ်ႈၶႃႈ။ တီႈဢၼ်ပိူၼ်ႈႁႄႉႁၢမ်ႈဝႆႉ ဢမ်ႇပၼ်ၵူၼ်းမိူင်းၵႂႃႇယႃႉၵႂႃႇၵဝ်း ၵႂႃႇဢဝ်တူဝ်သတ်းဝႃႈ ၼေႃႇဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇဢေႃႈ။ ဢၼ်ၼႆႉတႄႉၵေႃႈ မၼ်းမီးဝႆႉတီႈမူႇထီႉ 4 ဢိူင်ႇပီႇလွၵ်ႉ ၸႄႈဝဵင်းထွင်းၽႃၽုမ်း ၸႄႈတွၼ်ႈၵၢၼ်ႇၸၼပူႇရီႇ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈၵုမ်းတူဝ်လႆႈလၢႆလၢႆၵေႃႉၶႃႈ ယဝ်ႉၵေႃႈၺႃးလၢႆၶတီႇ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉၵေႃႈ ၺႃးၶွၵ်ႈပဵၼ်လၢႆပီ ယဝ်ႉၵေႃႈၺႃးတၢမ်ႇငိုၼ်းႁူဝ်မိုၼ်ႇမၼ်း ႁဵတ်းၼႆ။ လိူဝ်သေၼၼ်ႉၵေႃႈ ယိုတ်းလႆႈပႃး ၶိူင်ႈၸႂ်ႉၶူဝ်းတိုဝ်းၼႆႉ မွၵ်ႈ 200 ဢၼ် ၸိူဝ်းၼႆႉၶႃႈ။ လွင်ႈဢၼ်ၸိူဝ်းၶဝ်လၵ်ႉလွမ်ၶုတ်းၶမ်း သႄႉၶမ်းၼႆႉတႄႉၵေႃႈ ပဵၼ်မႃးၸဵမ်မိူဝ်ႈပၢႆပီ 2024 ၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ပိူၼ်ႈၵေႃႈဢဝ်လွင်ႈတၢင်းၸိူဝ်းၼႆႉၼႆႉ ယိုၼ်ႈတၢင်ႇတီႈလုမ်းတႅပ်းတတ်းတြႃးသေ ၽိူဝ်ႇဝႃႈႁွတ်ႈထိုင်မႃး ၼႂ်းဝၼ်းထီႉ 15 လိူၼ်ထူၼ်ႈထီႉ 9 ပီ 2025 ၼႆႉၵေႃႈ တၢင်းၾၢႆႇလုမ်းတႅပ်းတတ်းတြႃးၶဝ် လႆႈတႅပ်းတတ်းဝႃႈ ၼၢႆးတူၼ်ႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈ မီးဝႆႉတၢင်းၽိတ်း တီႈဢၼ်ၵႂႃႇၶုတ်းၶမ်း သႄႉၶမ်း ၼႂ်းပိုၼ်ႉတီႈဢၼ်ႁႄႉႁၢမ်ႈၼႆသေၵေႃႈ ၺႃးတၢမ်ႇၶွၵ်ႈယူႇ 6 ပီၶႃႈ။ ၵူၺ်းၵႃႈဝႃႈ မၼ်းၸၢႆးၼႆႉၵေႃႈ ယွမ်းႁပ်ႉဝႃႈ လႆႈႁဵတ်းတႄႉၼႆသေၵေႃႈ ပိူၼ်ႈၵေႃႈလူတ်းယွမ်းပၼ် လိုၼ်းသုတ်း မၼ်းၸၢႆးၵေႃႈ ၺႃးတူဝ်တၢမ်ႇၶွၵ်ႈ လိူဝ်ယူႇ 3 ပီ ပေႃးယဝ်ႉၵေႃႈ ႁႂ်ႈလႆႈယေႃႇတႅၼ်းၶိုၼ်းငိုၼ်း ပဵၼ်ငိုၼ်းယူႇ 56,010 ဝၢတ်ႇ သေလႄႈ တေလႆႈပၼ်ၵႃႈၶီႈမၼ်း ႁူဝ်ပၢၵ်ႇလႂ် ႁႃႈ တေႃႇပီၼႆၶႃႈၼေႃႈ။ တေႃႇမၼ်းပေႃးယဝ်ႉၼၼ်ႉၶႃႈၼႃႇၼေႃႈ တေႃႇမၼ်းပေႃးသၢႆႈတႅၼ်းယဝ်ႉ ႁဵတ်းၸိူင်ႉၼႆၶႃႈ။ ႁမ်ႉတေလႆႈသၢႆႈတႅၼ်းတီႈလႂ်ၼႆ တေလႆႈသၢႆႈတႅၼ်းပၼ်တီႈႁွင်ႈၵၢၼ်လူင်ၾၢႆႇႁၵ်ႉသႃပႃႇမႆႉၼၼ်ႉယဝ်ႉၶႃႈ။ တၢင်းထႆးၶဝ်တႄႉၵေႃႈ တေႁွင်ႉဝႃႈ กรมอุทยานแห่งชาติสัตว์ป่าและพันธุ์พืช ၼႆဢေႃႈ။ ၵမ်းၼႆႉ မႃးထႅင်ႈ ဢၼ်ၶတီႇထႅင်ႈ ဢမူႉထႅင်ႈဢၼ်ၼိုင်ႈသမ်ႉၼႆ တၢင်းၾၢႆႇလုမ်းတႅပ်းတတ်းတြႃးၶဝ်ၼႆၶႃႈၼေႃႈ လႆႈတႅပ်းတတ်းပၼ်တူဝ်တၢမ်ႇ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁႃႈၵေႃႉၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းၽိတ်း တီႈဢၼ်ၶဝ် ၸိူဝ်းၶဝ်ၶႃႈၼေႃႈ ၶဝ်ႈၵႂႃႇၼႂ်းပိုၼ်ႉတီႈ ဢၼ်ႁႄႉႁၢမ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မီးတၢင်းၽိတ်းၸိူင်ႉၼင်ႇၼႆၼႆသေၵေႃႈ ၺႃးတူဝ်တၢမ်ႇၶွၵ်ႈၼႆႉ ၼိုင်ႈၵေႃႉလႂ်ၼႆႉ 7 ပီပၢႆ 4 လိူၼ်။ ၵူၺ်းၼႃႇဝႃႈ ၸိူဝ်းၶဝ်ၵေႃႈ ယွမ်းႁပ်ႉဝႃႈ လႆႈႁဵတ်းတႄႉ ႁဵတ်းၸိူင်ႉၼႆႁေလႄႈ ပိူၼ်ႈၵေႃႈ လူတ်းယွမ်းပၼ်တူဝ်တၢမ်ႇ လိုၼ်းသုတ်းၵေႃႈ တေၺႃးယူႇ ၼိုင်ႈၵေႃႉလႂ်ၼႆႉ 3 ပီပၢႆ 8 လိူၼ်ၼႆဢေႃႈ။ ပေႃးယဝ်ႉၵေႃႈ ၸိူဝ်းၶဝ်တင်းႁႃႈၵေႃႉၼႆႉ တေလႆႈယေႃႇတႅၼ်းပၼ်ငိုၼ်းၶႃႈၼေႃႈ တီႈႁွင်ႈၵၢၼ်လူင်ၾၢႆႇ လုမ်းလႃးႁၵ်ႉသႃပႃႇမႆႉဝႃႈ တူဝ်သတ်းဝႃႈသင်ဝႃႈ ၸိူဝ်းၼႆႉ ပဵၼ်ငိုၼ်း 12,800 ဝၢတ်ႇ။ ပေႃးယဝ်ႉၵေႃႈ ၶီႈလွၵ်ႇမၼ်းၼႆႉ ႁူဝ်ပၢၵ်ႇလႂ် ႁႃႈ တေႃႇပီၼႆၶႃႈၼေႃႈ တေႃႇပေႃးယေႃႇတႅၼ်းယဝ်ႉ ႁဵတ်းၸိူင်ႉၼႆၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ႁူဝ်ၼႃႈ อุทยานแห่งชาติ ၶႃႈၼေႃႈ ၾၢႆႇလုမ်းလႃးတူၺ်းထိုင် ထိူၼ်ႇပႃႇလႄႈ တူဝ်သတ်းဝႃႈသင်ဝႃႈ ၸိူဝ်းၼႆႉၵေႃႈ လၢတ်ႈဝႃႈ တီႈတႄႉမၼ်းယဝ်ႉ မိူဝ်ႈၵႃႈၵွၼ်ႇပူၼ်ႉမႃးၸိူဝ်းၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇဝႆႉယဝ်ႉၼၼ်ႉၼႃႇၼေႃႈ ပိူဝ်ႈတႃႇတေႁႄႉၵင်ႈတူၼ်ႈမႆႉတူၼ်ႈတွၵ်ႇ ပႃႇမႆႉပႃႇထိူၼ်ႇ ၶူဝ်းထိူၼ်ႇၶူဝ်းႁၢင်ႈႁႅဝ်ၵေႃႈ ႁႄႉႁၢမ်ႈဢမ်ႇပၼ်ႁႂ်ႈၽႂ်လႂ်မႃးလၵ်ႉလွမ်ၶုတ်းလိၼ် ဝႃႈမႃးႁႃၶမ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၵူၼ်းတင်းၼမ်တင်းလၢႆ လႆႈႁပ်ႉႁူႉႁဵဝ်ၵေႃႈ ယႃႇပေမႃးယႃႉပႃႇထိူၼ်ႇ ယႃႇပေမႃးလၵ်ႉလွမ်ၶုတ်းၶမ်းသႄႉၶမ်း ယႃႇပေမႃးယႃႉမႃးၵဝ်းၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ၶဝ်ႈမႃး မိူၼ်ၼင်ႇဝႃႈ မႃးၶုတ်းမႃးသႄႉၶမ်းဝႃႈၸိူဝ်းၼႆႉ ပေႃးဝႃႈထုၵ်ႇၺႃး ၽူႈမီးပုၼ်ႈၽွၼ်းၶဝ် ထတ်းထူပ်းႁၼ်ၵေႃႈ တေၸၢင်ႈၺႃးဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈၼၼ်ႉယဝ်ႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ သင်ၸိူဝ်ႉၼင်ႇဝႃႈ ထွမ်ႇၵႂႃႇယဝ်ႉ တွၼ်ႈလႂ်တီႈဝႃႈ ဢမ်ႇၸႅင်ႈလႅင်းႁႃႉ သင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉလႆႈတီႈၼႂ်းၶွမ်းမႅၼ်ႉၶႃႈၼႃႇ။ ၼႂ်းတွၼ်ႈၼႆႉၼႆႉ ၶႃႈတေၶႂ်ႈယွၼ်းလၢတ်ႈဢိတ်းၶႃႈၼေႃႈ မၼ်းပဵၼ်လွင်ႈယႂ်ႇၶႃႈၼႃႇ ၵေႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ ႁႂ်ႈပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈၼႂ်းမိူင်းထႆး မၢင်ၸိူဝ်းဢၼ်တိုၵ်ႉၶဝ်ႈမႃးတီႈၼႂ်းမိူင်းထႆး ႁႂ်ႈလႆႈႁပ်ႉႁူႉ ယဝ်ႉၵေႃႈ ႁႂ်ႈလႆႈၾၢင်ႉသတိၵၼ်။ ၶေႃႈထီႉၼိုင်ႈၼႆႉ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇဝႆႉတီႈဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇ ဢမ်ႇၸႂ်ႈႁႃႉ။ ပေႃးဝႃႈထိုင်ၶိင်ႇၶၢဝ်းၾူၼ် ၶၢဝ်းႁဵပ်းဢွၵ်ႇ ၶၢဝ်းၼေႃႇဢွၵ်ႇလႄႈ ၸိူဝ်းၼႆႉၵေႃႈ တေဢွၼ်ၵၼ်ၵႂႃႇႁႃႁဵပ်း ႁႃၼေႃႇ ႁႃၽၵ်းယိူဝ်ႈၼၢင်းၶဵဝ် တီႈၼႂ်းထိူၼ်ႇၼႂ်းပႃႇ ႁဵတ်းၼႆ ၸွင်ႇမႅၼ်ႈၶႃႈႁိုဝ်။ တီႈၼႂ်းမိူင်းထႆးၼႆႉ ပီႈၼွင်ႉၶႃႈ လႃႈလႄႈၵႂႃႇဢဝ် ဢမ်ႇလႆႈၶႃႈၼႃႇ။ မိူၼ်ၼင်ႇ ပေႃးဝႃႈမၼ်းပဵၼ်ပႃႇသငူၼ်ၶႃႈၼေႃႈ ပႃႇတီႈဢၼ်ပိူၼ်ႈႁၵ်ႉသႃဝႆႉၼႆ ပီႈၼွင်ႉၶႃႈ ၵႂႃႇဢဝ်ၼေႃႇၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးၶႃႈၼႃႇ ၵႂႃႇဢဝ်ၼေႃႇၵေႃႈ ဢမ်ႇလႆႈၼႆၶႃႈ။ ၵွပ်ႈၼၼ်လႄႈ ယႃႇပေလႃႈလႄႈၵႂႃႇႁႃၼေႃႇ ႁႃၽၵ်းယိူဝ်ႈၼၢင်းၶဵဝ် ႁႃသင်ၵေႃႈယဝ်ႉ တီႈၼႂ်းထိူၼ်ႇၼႂ်းပႃႇၼႆၶႃႈဢေႃႈ။ ၵူဝ်ၵႂႃႇၺႃးပႃႇသငူၼ် ပႃႇတီႈဢၼ်ပိူၼ်ႈႁႄႉႁၢမ်ႈဝႆႉ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈဝႃႈ တူၼ်ႈမႆႉမၢင်ဢၼ်လႄႈ ၸိူဝ်းၼႆႉ ပိူၼ်ႈၵေႃႈၶႂ်ႈႁၵ်ႉသႃဝႆႉၼၼ်ႉၼေႃႈ။ ၼေႃႇၼႆႉ ပေႃးဝႃႈမၼ်းဢွၵ်ႇမႃးၼႆ မၼ်းတေပဵၼ်တူၼ်ႈမႆႉယႂ်ႇမႃး ႁဵတ်းၼႆ ဢမ်ႇၸႂ်ႈ။ ပေႃးဝႃႈၵႂႃႇဢဝ်မႃးယဝ်ႉၼႆၵေႃႈ မၼ်းၵေႃႈဢမ်ႇၸၢင်ႈပဵၼ်တူၼ်ႈမႆႉယႂ်ႇမႃးလႆႈယဝ်ႉ ႁဵတ်းၼႆၶႃႈၼေႃႈ။ ဢၼ်ၼႆႉတွၼ်ႈၼိုင်ႈႁေ ပေႃးယဝ်ႉၵေႃႈ ထီႉသွင် မၢင်ၵေႃႉၼႆႉၵေႃႈ တေလႆႈၸႂ်ပိုတ်းၼူၵ်ႉ ပိုတ်းၼူ ပိုတ်းၼႆႇ ပိုတ်းႁႅင်ၼႆ မၼ်းတေမီး ဢမ်ႇၸႂ်ႈႁႃႉ။ ဢၼ်ၼႆႉၵေႃႈ ပေႃးဝႃႈပီႈၼွင်ႉၶႃႈ ႁွတ်ႈထိုင်တီႈၼႂ်းမိူင်းထႆးၼႆၸိုင် ယႃႇပေလႃႈလႄႈႁဵတ်းၶႃႈၼႃႇ။ ပီႈၼွင်ႉၶႃႈ လႃႈလႄႈပိုတ်းၼူၵ်ႉႁႃႉ ပိုတ်းၸွၼ်ႈႁႃႉ ပိုတ်းဢီႈသင်ႁႃႉၼႆ ဢမ်ႇသင်ထုၵ်ႇၵေႃႈ ၵူဝ်ၺႃးၼႆၶႃႈၼေႃႈ။ ၺႃးတၢမ်ႇၶွၵ်ႈၵူၺ်းဢမ်ႇၵႃး သမ်ႉၺႃးပႃးထႅင်ႈတၢမ်ႇငိုၼ်းၼႆၼေႃႈ။ တႃႇတေႁႃငိုၼ်းလႆႈၵေႃႈ ဢမ်ႇငၢႆႈၶႃႈ။ ယဝ်ႉၵေႃႈ ထီႉသၢမ် ႁႃပႃ ၼႆႉၵေႃႈမိူၼ်ၵၼ်။ ပေႃးဝႃႈပီႈၼွင်ႉၶႃႈ တေၵႂႃႇဝဵတ်းပႃ ၵႂႃႇႁႃပႃ တေလႆႈသဵမ်ႇဝႃႈ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းတူၺ်းၵွၼ်ႇဝႃႈ ပိုၼ်ႉတီႈတီႈၼႆႈၼႆႉ ၸွင်ႇပိူၼ်ႈႁႄႉႁၢမ်ႈဝႆႉ ၸွင်ႇပိူၼ်ႈပၼ်ၶႂၢင်ႉႁႃႉၼႆ။ ပေႃးဝႃႈပိူၼ်ႈပၼ်ၶႂၢင်ႉ ႁဝ်းၶႃႈၸင်ႇၵႂႃႇၼေႃႈ။ ပေႃးဝႃႈပိူၼ်ႈဢမ်ႇပၼ်ၶႂၢင်ႉၼႆၵေႃႈ ယႃႇပေၵႂႃႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ထီႉသီႇၼေႃႈ ႁႃႁွႆ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလွင်ႈႁွႆ မၢင်ၵေႃႉၵေႃႈတေၶႂ်ႈၶူဝ်ၼေႃႈ ဢီႈသင်ဢၼ်ၼၼ်ႉၼႆ မၼ်းယၢမ်ႈပဵၼ်ၶၢဝ်ႇၶႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆ ဢၼ်ၼႆႉၵေႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇမိူၼ်ၵၼ်။ ဢၼ်ၼႆႉၼႆႉ ပဵၼ်တၢင်းသုရၢတ်ႉထႃႇၼီႇ တၢင်းပၢင်ႇလၢႆႇပုၼ်ႉၶႃႈၼႆႉ ၶဝ်ၼႆႉၵေႃႈ ၵႂႃႇလႄႇပၢင်ႇလၢႆႇၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၵႂႃႇႁႃႁွႆ ၶဝ်ၵေႃႈဝူၼ်ႉဝႃႈ မၼ်းပဵၼ်ႁၢင်ႈၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ၵႂႃႇလႄႇၼမ်ႉလႄႇႁၢင်ႈ ပေႃးႁၼ်ႁွႆႁၼ်ႁၢင်ႈၵေႃႈ ဢဝ်မႃးႁႂ်ႈၼႆ ၶဝ်ၵႂႃႇဢဝ်ႁွႆမႃး ႁေလႄႈ ပိူၼ်ႈၵေႃႈႁၼ် ပိူၼ်ႈၵေႃႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်ၼႆ ပေႃးၽူႈမီးပုၼ်ႈၽွၼ်းၶဝ်မႃးထတ်းၺႃးၼႆၵေႃႈ ဢလူဝ်ႇဝႆႉ ႁွႆၼိုင်ႈတူဝ်ၼႆႉ လႆႈယေႃႇပဵၼ်ၵႃႈႁိုဝ်ၼႆ ၼမ်ၵျႃႉၶႃႈၼႆၼႃႇ။ ၵွပ်ႈၼၼ်လႄႈ ၶႂ်ႈယွၼ်းပၼ်ၾၢင်ႉဝႃႈ ႁွႆဢၼ်ဝႃႈၼႆႉၵေႃႈ လႃႈလီႈႁႃ လႃႈလီႈဢဝ် ဢမ်ႇလႆႈၼႆၶႃႈၼေႃႈ။ ၵူဝ်မၼ်းပဵၼ်တူဝ်သတ်း ၶဝ်ဝႃႈသတ်းသငူၼ် ဢၼ်ပိူၼ်ႈႁၵ်ႉသႃဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ တူဝ်သတ်းမၢင်မဵဝ်းမၢင်မဵဝ်းႁႃႉ တူၼ်ႈမႆႉမၢင်မဵဝ်းမၢင်မဵဝ်းႁႃႉၼႆ မၼ်းဢမ်ႇပေႃးမီးၼမ်ယဝ်ႉၼႆႁေလႄႈ ပိူၼ်ႈၵေႃႈၶတ်းၸႂ်ႁၵ်ႉသႃဝႆႉ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းပၼ်ၾၢင်ႉပီႈၼွင်ႉၶႃႈဝႃႈ ႁႂ်ႈလႆႈသတိၼမ်ၼမ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇဢဝ်မႅၼ်ႈၺႃးၼႆၸိုင် ဢမ်ႇသင်ထုၵ်ႇၵေႃႈ ၺႃးဢဝ်တၢင်းၽိတ်း ၺႃးမႆႈငိုၼ်းဝႃႈသင်ဝႃႈ တေလႆႈယေႃႇၼႆ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ တႃႇတေၵဵပ်းငိုၼ်းလႆႈၼၼ်ႉၵေႃႈဢမ်ႇငၢႆႈၼႆၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီလႄႈ တေၸၢင်ႈပဵၼ်ၶေႃႈၾၢင်ႉပၼ်ၵူၼ်းတင်းၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။